ပိူၼ်ႈတမ်ထွင်ႇဝႃႈ ပေႃးၵိၼ်ယဝ်ႉၼွၼ်းၽႄႇ ပုမ်ပွင်းလႄႈ ၽိတ်းလႄႈၵိူဝ် ၵျွၵ်ႉလဵတ်းၶိုၼ်ႈႁိူၼ်းတႂ်ႈႁိူၼ်းၼိူဝ် မႃသမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်း တေၵႂႃႇၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လွင်ႈၼႃႇ။ ၸင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပႂ်ႉဝၢၼ်ႈတႅမ်ႈတၢပ်ႈ လူဝ်ႇလၢတ်ႈၶႃႈယဝ်ႉၼေႃႈ။ ၵႅၼ်ႇၸၢၼ်ႈတွၼ်းၶႂၼ်ၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆး ပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢႃႇၼႃႇ ထဝ်ႈသၢင်ႇ ၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်ႇလၢတ်ႈလႃႈလႃႈ။ ၸင်ႇဝႃႈ ၵမ်းၼႆႉသမ်ႉ ၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ႇၺႃးဝႃႈ။ ၸင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇၸူဝ်ႈဝႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇၸူဝ်ႈ၊ ပေႃးဝႃႈလိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ။ ပီႈၶမ်းၼုမ်ႇၶၢဝ်ထွၵ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၸင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပၸမ်တေလူင်းမိူင်းယဝ်ႉ လူလႆႈႁဵတ်းၶဝ်ႈသွမ်းဢၼ်သႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႆႈငၢမ်ႇငၢမ်ႇ တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႆႈငၢမ်ႇငၢမ်ႇ လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ။ ၼၢၼ်ႇဢူၼ်ႈဢူၼ်ႈၶႂၢင် ပီႈၼၢၼ်ႇဢူၼ်ႈဢူၼ်ႈသႂ် တေၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပၢႆႈ ထိုင်ၵၼ်ၶဝ်ငွင်းၸွၵ်းလႅင်းတႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႂႃႇယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆးဢိူၺ်း ၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူင်းဢၢင်ႈ ၵႂႃႇၵႂႃႇထၢမ် မေးမၼ်းပိူင်ပုင် ပုတ်ႉထၽႃႇသႃႇ ၵူဝ်ဝတ်ႉဝႆႉႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆ ၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ပႃႇၸူးၸႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်းၼႃႇလိူဝ်ဢႃႈ။ သၢႆၽႃႉလင် မႃးလူႇယႃႈတယႃႇၶႄႇ သမ်ႉမႃးၼႆ ၼႆဝႃႈ။ တွင်းထွမ်ႇတီႈၶမ်းဝၼ်းၵႃး မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႇပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႇမၼ်းယွၵ်ႇတၢင်းၼႂ်းဝႃႈ။ ၸင်ႇဝႃႈ ႁႃယၢပ်ႇၼႃႇၼႃႇ တူဝ်ယင်းပႆႇပိူင်ႇၺႃး ၼႆၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင် မႂ်းၵႅၼ်ႇပီၼႆႉလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉ လူမ်ႉလုၵ်ႉ ၸၢႆးဢိူၺ်း ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႇ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇငူး ၶၢႆးၸူးသတႅၼ်း ပလႅၼ်မွၵ်ႇပၢၵ်ႇ ၽိူၵ်ႇၶႄႇတႅမ်ႇၸႂ်ၼင်ႇၵဝ်ႇလူင်ၸဝ်ႈဝႃႈ။ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းသီႇသၢၵ်ႇ ပိူၼ်ႈဝႃႈ လူဝ်ႇလႆႈမီးၶဵတ်ႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃး ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်သဵတ်ႈၸႃႇၸဝ်ႈလႄႈ ပႃးၽႂ်ၵေႃႈ လီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈ မၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸွင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵႂႃႇဢိၵ်ႇၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃးလႃး။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး။ ပေႃးႁဝ်းၵႆႉလူႇၵႆႉထၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းတႃႇ ပေႃးဢၼ်ၵုသူဝ်ႇ သဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ႁွတ်ႈမိူင်းၽီ။ ပေႃးဢၵုသူဝ်ႇ သဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉ လူမ်ႉလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီႇဝီႇ ယိပ်းပႃႇတီႇ လေႃႇဢီႇမၵ်ႉ ထေႃႇၶိုၼ်ႈထေႃႇလူင်း။ ဢၼ်ႁူဝ်မၼ်းသမ်ႉမီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းၼင်ႇၵဝ်ႇ သီႇထၢၵ်ႈ သီႇတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉသမ်ႉ လီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီၶမ်းဝၼ်းၵႃး မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်ၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇလေႃႇ ဢီႈၶိုၼ်ႈဢီႈလွင်ႈ ၶီႈလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼႃႇတႃ ၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇတဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈလႆႈၶျႃႉသူ ယၢင်ႇပၼ်ၼႆႉတႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ သင်ၵွႆႈပၢၵ်ႇဝႃႈ ၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃႈ သမ်ႉလူႇၼွႆႉပၢႆဢေႇ မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝူင်ႇပႂ်ႉသူပ်းထၢၼ်ႇပွၵ်ႈၵူင်ႇ ၽႂ်ၵေႃႈယင်းမႃးပိူင်ၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလုၵ်ႈတႃပိၼ်ႈမၼ်းၶႃႈၺႃး ပိၼ်ႈတူၵ်းတပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီၸၢၼ်းမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ဢူဝ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႁၸုၼ်ငၢၼ်းၼႆႉ မဵဝ်းၽယွင်တႃႉၶႃလၢႆး ၽယွင်ၽလင်ၼႆႉ မၼ်းၵႅၼ်ႇဢၼ်ၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းတူၵၼ်လူင်ၼႃႇ။ တွင်းဝႃႈ ပေႃးၵႂႃႇတႃႇသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ႇၼႄတူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်ၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ တေၸႂ်ႈၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉ။ ၵူႈမိူဝ်ႈၵႅၼ်ႇ တႅၼ်းမိူဝ်ႈသႃႇ ၵွတ်ႇထူၼ်ႈယဝ်ႉၸင်ႇႁႃ ၶႃႈႁၵ်းယဝ်ႉၸင်ႇလၢပ်ႇ ၵျၢမ်းတိုၵ်းၸင်ႇၶုတ်းသႅင် သိူဝ်ၶူဝ်းလႅင် ၵူဝ်ၵူမ်ႇ ၵျၢမ်းတိုၵ်းၸင်ႇၶုတ်းၶမ်း ႁူင်ၵူၼ်ႇယမ်ၸီႇၼမ်ႉ ၵတ်းၵေႃႈယႃႇဢုပ်ႇၼႅၼ်ႈ ၶႅၼ်ႇၵေႃႈယႃႇဢုပ်ႇလူင် ၵတ်းၵေႃႈယႃႇမၢတ်ႈႁဝ်းၶႅၼ်ႇ လႅၼ်ႇၵေႃႈယႃႇမၢတ်ႈႁဝ်းမေႃ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တီႈမီးတၢင်းမဵတ်ႉတႃႇတြႃး ၼိူဝ်ပီႈၼွင်ႉဢမျႃး လုၵ်ႈလၢၼ်ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ပိူင်းပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၼဵၵ်းတိတ်းတၢမ်းယဝ်ႉၵေႃႈ ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇၽေးလူင် ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း မွၵ်ႇၼႄဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈယူႇလႆႈသေၵမ်း။ ထုၵ်ႇလီမႂ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႈၽီလူင် ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ်တိုင်ၽၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၼပ်ႉယမ်လႆႈၵူဝ်းၵႂၢႆႇ ဝိၼ်ႇဝၢႆႇတူၵ်းယူႇၼႂ်းသၽႃႇဝ ၸိူဝ်ႉၶိူဝ်းလႂ် ဝၢၼ်ႈမိူင်းလႂ် ၵူဝ်းၵႂၢႆႇၼပ်ႉယမ်ၵၼ်မႃး ႁူဝ်ပွင်ပီလၢႆပၢၵ်ႇလၢႆႁဵင်ပီမိူင်းၵူၼ်း ပဵၼ်ပုၼ်ႈၽွၼ်းလီၼႃႇ တႃႇလုၵ်ႈလၢၼ်ပီႈၼွင်ႉတႆး မီးတီႈၵူဝ်ယမ် မီးတီႈၼပ်ႉယမ် မီးတီႈၵူဝ်းၵႂၢႆႇ ဝိၼ်ႇဝၢႆႇ ယူႇၼႂ်းဢယွႆႇဢႃႇယုဝႃႇသၵႃႇႁိုဝ်သေတႃႉၼႆၵေႃႈ ပေႃးမီးတီႈၵူဝ်ယမ် မီးတီႈၼပ်ႉယမ် မၼ်းတေပဵၼ်ပုၼ်ႈၽွၼ်းလီ တေႃႇတၢင်းၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတေႁႂ်ႈပၢၼ်ၵူၼ်း တေမီးတၢင်းတဵတ်ႈယဵၼ် ၽေးၶဵၼ်တေလႆႈယူႇယၢၼ်ၵႆ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ တေလႆႈၸေႇၸုင်ႇ ဢယုင်ႇၽွၼ်းလီ ၵၢၼ်ဝူၼ်ႉလီ ႁဵတ်းလီ လၢတ်ႈလီ ၽွၼ်းလီတေၸွမ်းမႃး ၵဵဝ်ႇၸႃႇ ယွၼ်းယိပ်းယိုၼ်ႈသူင်ႇပၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ၶႅၼ်းတေႃႈပီႈၼွင်ႉဢမျႃး လႆႈပဵၼ်သႅင်ၽႆး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ ၶႃႈပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီးၸွမ်းႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီပႃး ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေၸဵဝ်းလႆႈႁူပ်ႉထူပ်းၺႃး သဵၼ်ႈတၢင်းပႆ တီႈပဵၼ်မႁႃႇမင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈ လႆႈလႅၵ်ႈလၢႆႈ လီသေဢွၼ်တွၼ်းသေၵဝ်ႇ ၼႂ်းၸၢတ်ႈပၢၼ်ၵူၼ်းၶႃႈ။ ပွင်ႇၸႅင်ႈလႅင်းပၼ်လႆႈဢေႃႈ။ ထွမ်ႇတၢင်းၼႆႉ ပေႃႈၸေးလေး ႁၢႆလၢႆၵႂႃႇလၢႆဝၼ်း ဢူဝ်ႈ တိုၵ်ႉထွမ်ႇလီလီ ႁၢႆလၢႆပႅတ်ႈဢေႃႈ။ ယူႇတၢင်းၼႆႉ တေပုၵ်ႈၸွၵ်ႇၶွင်တႄႉတႄႉ လႆႈတီႈလႂ်ဢေႃႈ။ ဢူဝ်ႈ တီႈၼၼ်ႈၵႂႃႇပုၵ်ႈၸွၵ်ႇ တၼ်းၶိုတ်းပိူၼ်ႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ။ ဢူဝ်ႈ တေၵႂႃႇႁူမ်ႈလူႇႁူမ်ႈလွင်ႈပွင် ပေႃႈၸေးလေး ၵႂႃႇႁူမ်ႈႁွမ်းပွင်ဝႆႉယဝ်ႉၶႃႈ တီႈၼၼ်ႈဢေႃႈ တီႈၼႆႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸေးလေး မိူဝ်ႈၽုၺ်ႇၵႂၢမ်းၵေႃႈလႆႈ။ ဢမ်ႇၼၼ်ၵေႃႈ ပေႃးမီးလွင်ႈတိူင်ႇပၢင်ႇ ဢုပ်ႇဢူဝ်း 5 မိၼိတ်ႉ 10 မိၼိတ်ႉ မၼ်းၸႂ်ႉၶၢဝ်းယၢမ်းဢိတ်းၼိုင်ႈၵေႃႈ ယွၼ်းႁႂ်ႈလႆႈပဵၼ်တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ လႅၵ်ႈလၢႆႈၶိင်ႇၼႃႇလီႇၵွင်မွင်းယၢမ်း 5 မိၼိတ်ႉ 10 မိၼိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇထီးၸွမ်းႁူဝ် ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင်ယဝ်ႉ တီႈဢဵၼ်ဢၼ် တီႈတေၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ၼင်ႇႁိုဝ်တေလႆႈပဵၼ် ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ တႃႇတီႈတေလႆႈႁူမ်ႈႁွမ်းပွင် ၼႂ်းပၢင်ပွႆးၵိၼ်ယႂ်ႇတၢၼ်းလူင် တေလႆႈသၢင်ႈတႃႇၼပႃႇရမီႇ ၼႂ်းပၢင်ပွႆးပိၼ်ႇလၢႆႈ သၢင်ႈၵၢၼ်းၶွင်ၶူးဝႃး ဢၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃး ဢၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ပၢင်ပွႆးၵိၼ်ယႂ်ႇတၢၼ်းလူင် ၼိုင်ႈပီၼိုင်ႈပွၵ်ႈ တေလႆႈမီးၶိုၼ်ႈ တီႈၵျွင်းပုတ်ႉထပၢတ်ႈၽႃႇၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းၽွင်းယၢမ်းပီသႃႇသၼႃႇ 2569 ဝႃႇၼႆႉ တေမီးၶိုၼ်ႈ ၼႂ်းဝၼ်းဢင်ႇၵႃႇ တီႈ 3 လိူၼ်မီးၼႃး ပီႈၼွင်ႉတႆး တေႁူပ်ႉထူပ်းၺႃး ပဵၼ်လိူၼ်သီႇမႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ်သီႇမူၼ်း ပဵၼ်ဝၼ်းမႃႇၶပုၵ်ႉၸေႃႇ ပဵၼ်ဝၼ်းတီႈ မီးတၢင်းဢယေးယႂ်ႇ တေႃႇပုတ်ႉထသႃႇသၼႃႇ ဢမ်ႇဝႃႈ ၸိူဝ်ႉၶိူဝ်းလႂ် ၽႃႇသႃႇလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၼပ်ႉယမ်တေႃႇပုတ်ႉထသႃႇသၼႃႇ ၶႅမ်ႉလီၼႃႇ ပီႈၼွင်ႉတႆး ပဵၼ်လိူၼ်သီႇမူၼ်း ပီႈၼွင်ႉႁဝ်းၶႃႈၼေႃႈ။ မႃႇၶပုၵ်ႉၸေႃႇ ပဵၼ်တၢင်းဢယေးယႂ်ႇ တီႈမၼ်းၵိူတ်ႇၶိုၼ်ႈယူႇသီႇမဵဝ်း ၼႂ်းဝၼ်းမႃႇၶပုၵ်ႉၸေႃႇ ပီလႂ် ပေႃးပဵၼ်ပီဝႃႇထၢပ်ႈ ပီဝႃႇထၢပ်ႈၵေႃႈ ပွင်ႇဝႃႈပဵၼ်လိူၼ်ပႅတ်ႇသွင်ႁူၺ်ႈ ပိူၼ်ႈတေၶဝ်ႈဝႃႇ ၼႂ်းတုတိယဝႃႇ လိူၼ်မူၼ်း ပႅတ်ႇမူၼ်းႁူၺ်ႈတီႈၼိုင်ႈ ပိူၼ်ႈပႆႇၶဝ်ႈ ပိူၼ်ႈတေၵႂႃႇၶဝ်ႈဝႃႇ ၼႂ်းလိူၼ်ပႅတ်ႇမူၼ်းႁူၺ်ႈတီႈသွင် ၼၼ်ႉပိူၼ်ႈႁွင်ႉဝႃႈ တုတိယဝႃႇ။ ပီသႃႇသၼႃႇ 2569 ဝႃႇ တေပဵၼ်တုတိယဝႃႇ တေပဵၼ်လိူၼ်ပႅတ်ႇသွင်ႁူၺ်ႈ။ ပေႃးၸိူင်ႉၼင်ႇၼၼ် မႃႇၶပုၵ်ႉၸေႃႇ တေၵႂႃႇသိုဝ်ႈတၢင်းလိူၼ်သီႇမူၼ်း ပဵၼ်ၼင်ႇၼႆၶႃႈ ၼႂ်းပီၼႆႉ။ ၵူၺ်းၼႃႇဝႃႈ ပီလႂ်ၵေႃႈယဝ်ႉ ပေႃးလိူၼ်ပႅတ်ႇႁူၺ်ႈလဵဝ် ပဵၼ်ပထမဝႃႇ ၶဝ်ႈဝႃႇ ၼႂ်းလိူၼ်ပႅတ်ႇမူၼ်းႁူၺ်ႈလဵဝ်ၼၼ်ႉၵေႃႈ မႃႇၶပုၵ်ႉၸေႃႇ တေၵႂႃႇႁူပ်ႉထူပ်းၺႃး ၼႂ်းဝၼ်းလိူၼ်သၢမ်မူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႃႇၶပုၵ်ႉၸေႃႇၵေႃႈ ပွင်ႇဝႃႈ ပဵၼ်ဝၼ်းတီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ တေလႆႈႁေႃးတြႃး ဢေႃးဝႃႇတပႃတိမေႃးၶ တေႃႇရႁၢၼ်း တေႃႇၸိူဝ်ႉၸႃႉၸဝ်ႈႁဝ်းၶႃႈ လႆႈၶၢမ်ႇလႆႈၺၢပ်ႇ ဢဝ်ၺၢပ်ႇပဵၼ်ၸၢင်း ၵွပ်ႈပိူဝ်ႈဝႃႈ ၸဝ်ႈရႁၢၼ်း တင်းမူတ်းတင်းသဵင်ႈ 1250 ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ 1250 ပႃး တီႈၸဝ်ႈႁဝ်းၶႃႈ ၼႂ်းသင်ႇၶႃႇရႁၢၼ်း 1000 ပၢႆ 1000 ပၢႆၼႆႉ တင်းမူတ်းတင်းသဵင်ႈ ၼင်ႇပၢတ်ႈၼိုင်ႈ ၸဝ်ႈႁဝ်းၶႃႈ ၸဝ်ႈရႁၢၼ်းၸႃႉၸိူဝ်းၼႆႉ ဢဵၼ်းဢၢၼ်းတီႈတေ ဝိၼ်ႇဝၢႆႇၵႂႃႇတီႈၵျွင်းဝေႇလုဝုၼ်ႇ ၼႂ်းမိူင်းရႃႇၸၵျူဝ်ႇ ၼင်ႇပၢတ်ႈၼိုင်ႈ ရႁၢၼ်းတင်းမူတ်းတင်းသဵင်ႈ 1250 ပႃးၼႆႉ ၼင်ႇပၢတ်ႈသွင် ပဵၼ်ဝႃႈ ရႁၢၼ်းၸႃႉၸိူဝ်းၼႆႉ ပဵၼ်တီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈဢဝ်ၺၢပ်ႇပဵၼ်ၸဝ်ႈၸၢင်း တင်းမူတ်းတင်းသဵင်ႈ။ ယဝ်ႉၵေႃႈ ရႁၢၼ်းတင်းမူတ်းတင်းသဵင်ႈ လႆႈဢွင်ႇၼႂ်းၸၼ်ႉဢရႁၼ်ႇတႃႇယဝ်ႉ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မၼ်းတေပဵၼ်ပုၼ်ႈၽွၼ်းလီ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ်ၵူၼ်းလႂ် လႆႈလူႇၵၢပ်ႈဢၢပ်ႈ လႆႈသၢင်ႈတႃႇၼပႃႇရမီႇ ႁူပ်ႉထူပ်းၺႃးလိူၼ်သီႇမူၼ်း ၼႂ်းပီသႃႇသၼႃႇ 2569 ဝႃႇ ၶႅမ်ႉလီၼႃႇ ဝၼ်းဢင်ႇၵႃႇ တီႈ 3 လိူၼ်မီးၼႃး ႁူပ်ႉထူပ်းၺႃး ဝၼ်းပိၼ်ႇလၢႆႈသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃး ဢၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ပီႈၼွင်ႉႁဝ်းၶႃႈၼေႃႈ။ ပဵၼ်တီႈႁူမ်ႈႁွမ်းပွင်ယဝ်ႉၼႆၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ တႃႇၼ တေလီတေၵျႃႉ ပွင်ႇဝႃႈ တၢင်းမၢၵ်ႈမီး မၢၵ်ႈမီးႁၢင်ႈၽၢင် တၢင်းပဵၼ်ၵူၼ်း ႁၢင်ႈလီလႅပ်ႈလဝ်းၼႄႇ ပၢၼ်ၵူၼ်းႁဝ်း မၢၵ်ႈမီး ဢုၵ်ႉၸႃႇပိၵ်ႉၸေး ႁိူၼ်းယေး တီႈယူႇတီႈၵွၼ်း တီႈၼွၼ်း တီႈၵႂႃႇတီႈမႃး လွင်ႈလူတ်ႉ လွင်ႈၵႃး လွင်ႈတီႈလိၼ် တီႈႁိူၼ်းတီႈယေး မီးၽူဝ်မီးမေးတီႈလီလီ လုၵ်ႈလၢင်းတီႈလီလီ ပေႃႈမႄႈတီႈလီလီ ပဵၼ်ပုၼ်ႈၽွၼ်းလီယူႇၼႂ်းတႃႇၼ ၽူႈလႂ်ႁဵတ်းၽူႈၼၼ်ႉၵေႃႈလႆႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇ ပၢၼ်ၵူၼ်း ဢမ်ႇႁဵတ်းဢၢင်ႈသၢင်ႈပွင်သင်သေမဵဝ်း လႆႈလူႉႁၢႆတၢႆၵႂႃႇပႅတ်ႈ ၵေႃႈလႆႈပဵၼ်ၽီ ၽီၽၢၼ်ဢုၵ်ႉၸႃႇပိၵ်ႉၸေးၵေႃႈမီး ၽီတီႈဢမ်ႇမီးတၢင်းၽွၼ်းလီၵေႃႈမီး ၽီတီႈဢမ်ႇမီးၵုသူဝ်ႇၵေႃႈမီး လႆႈၵႂႃႇပဵၼ်ၽီတုၵ်ႉၶယၢပ်ႇၵိၼ်းၵေႃႈမီး မၼ်းပဵၼ်ၼင်ႇၼႆၶႃႈ။ ပဵၼ်ပုၼ်ႈၽွၼ်းလီၶႃႈ ႁဵတ်းဢၢင်ႈသၢင်ႈပွင် ႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ။ ၵႂႃႇပုၵ်ႉၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ တီႈလႂ်ၵေႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းလႆႈ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈမၵ်း ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ပုၵ်ႉတေႃႇႁူဝ်ဝၼ်းပုတ်ႉ တီႈ 11 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 9 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ လိူၼ် 3 ၶႃႈ ပဵၼ်လိူၼ်ၵိၵ်ႈဢေႃႈ။ ပေႃးလပ်း တေလႆႈလပ်းၵူပ်ႉ တေလႆႈႁူပ်ႉထူပ်းၺႃး ဝၼ်းတၼင်းလႃး ဝၼ်းၸၼ် တီႈ 16 တေပဵၼ်လိူၼ် 3 လွင်ႈ 14 ၶမ်ႈ လိူၼ် 3 လပ်း လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈ ၵေႃႇတင်ႈပုၵ်းတင်ႈ တွၼ်ႈတႃႇၽူႈတီႈမီးပၵ်းပိူင်လႄႈယိူင်းမၢႆ ၵေႃႇတင်ႈပုၵ်းတင်ႈႁိတ်းႁႅၵ်ႈလွင်ႈလႂ် ၼင်ႇႁိုဝ်တေၶိုၼ်ႈယႂ်ႇတူဝ်းတွၼ်း လီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်ပၢၼ်ၵူၼ်းႁဝ်းၶႃႈ ၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ်သိူဝ်းသႃႇ ဢမ်ႇလႆႈၵႂႃႇၶိုၼ်းတုၵ်ႉၶယၢပ်ႇၵိၼ်းပၢၼ်ၵူၼ်းႁဝ်း ပိူၼ်ႈလႄႇၵၼ်ၼပ်ႉတွၵ်ႇသွၼ်ႇတွၵ်ႇ တူၺ်းလိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် တိုၵ်ႉပဵၼ်မၢဝ်ႇပဵၼ်သၢဝ် ပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေးၵၼ်ယဝ်ႉၵေႃႈ ပိူၼ်ႈတေတွင်ႈထၢမ်ထိုင် သြႃႇသမႃး ၸိူဝ်းၸႃႉမေႃၼပ်ႉမေႃတွၵ်ႇ လိူၼ်လၢဝ် လိူၼ်မႂ်ႇလိူၼ်လွင်ႈ ပီႈၼွင်ႉတႆးႁဝ်း ပေႃးလိူၼ် 3 ၵေႃႈတေငိူင်ႉဝႄႈ ဢၼ်ၼႆႉၶႃႈ ၼႂ်းဝၼ်းတၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ်ႇ ၸၼ်ႇလႄႈတိတ်ႉၶႃႈ။ ယဝ်ႉၵေႃႈ လိူၼ်လပ်း ပိူၼ်ႈၵေႃႈဢမ်ႇလႄႇၵၼ်တီႈၸႃႉႁိတ်းႁႅၵ်ႈ။ ၵူၺ်းၼႃႇ ပေႃးဝၼ်းပႅတ်ႇ သိုဝ်ႈတင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးလိူၼ်လပ်း ၸိူဝ်ႉၶိူဝ်းတႆး တီႈပိူၼ်ႈလႄႇၵၼ်ၵေႃႈ ပိူၼ်ႈတေလႄႇၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် လႄႇၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ မိူၼ်ၼင်ႇၸိူဝ်းၸႃႉၵိူတ်ႇပီမႃႉၶၢမ်ႇဝၼ်း မႃႉၶၢမ်ႇၽူႈမီးၼၢမ်ႇၵၢမ်ႇဢူၼ်ႈပိူဝ်ႉ ၸႃႉၸိူဝ်းၼႆႉ ႁဵတ်းဢီႈသင်ၵေႃႈ တူၵ်းတၢင်းႁိူဝ်ႉသုမ်းပႅတ်ႈလၢႆလၢႆ။ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႄႇၵၼ်လွႆးပႅတ်ႈ။ ၶိင်းသထေး ၼၢႆးသထေး တင်းၽူဝ်တင်းမေး ပိူၼ်ႈလႆႈၸႂ်ႉၸမ်ႁပ်ႉၶၢမ်ႇ တၢင်းယူႇလီမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ လိူၼ်လပ်းပိူၼ်ႈၵေႃႈ တႆႈပႅတ်ႈယူႇတႃႇသေႇ ၵွပ်ႈပိူဝ်ႈပိူၼ်ႈၵႅတ်ႇၶႄ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ဝူၼ်ႉဢမ်ႇလီ ၵျၢမ်ႇဢမ်ႇလီ ႁဵတ်းဢမ်ႇလီ ႁင်းႁဝ်း မၼ်းတေဝဝ်းမွင်ၵႂႃႇ မၼ်းတေဢမ်ႇမႃးမီးဢႃႇၼႃႇ ၼိူဝ်တၢင်းပဵၼ်ယူႇႁဝ်း ႁဵတ်းႁႂ်ႈၶိင်းသထေး ၼၢႆးသထေး တင်းၽူဝ်တင်းမေး ပိူၼ်ႈလႆႈယူႇလူၺ်ႈၵၼ် လႆႈၸႂ်ႉလႆႈၸမ်ႁပ်ႉၶၢမ်ႇ ယူႇလူၺ်ႈဢုၵ်ႉၸႃႉပိၵ်ႉၸေးၽူဝ်မေး ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈလႄႇလႆႈလႄႇ ၶႂ်ႈတႄႇလႆႈတႄႇ ၶႂ်ႈတင်ႈလႆႈတင်ႈ တီႈၼင်ႈတီႈၵွၼ်းတီႈၼွၼ်း ၸေႉၸုင်ႇဢႃႇယုင်ႇၽွၼ်းလီ လႆႈၸႂ်ႉၸမ်ႁပ်ႉၶၢမ်ႇယူႇ ယူႇၸူဝ်ႈၵႂႃႇယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇ တင်းၽူဝ်တင်းမေး ၶိင်းသထေး ၼၢႆးသထေး ပိူၼ်ႈထိုင်မီးတၢင်းယုပ်ႈယွမ်း ၵွပ်ႈပိူဝ်ႈပုၼ်ႈၽွၼ်း ဝၼ်းလိူၼ်လပ်း ပိူၼ်ႈၵေႃႈႁၼ်တၢင်းဢယေးယႂ်ႇ လႆႈတႆႈပႅတ်ႈယူႇတႃႇသေႇ ပဵၼ်ၼင်ႇၼႆၶႃႈၼေႃႈ။ ၵူၺ်းၼႃႇ တီႈၼွင်တႃႉမႆႈၸႂ်ၸွမ်းၵေႃႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၼႂ်းပီငူးဢွၼ်ႇ ၼႂ်းပီၵေႃးၸႃႇ 1387 ၽူႈ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်ႇၵႃႇလႄႈၸၼေႇ ၼႆႉ ၼွင်တႃႉမႆႈၸႂ်ၸွမ်းၼႃႈ ဢမ်ႇပႆႇပူၼ်ႉၶႃႈ။ မိူဝ်ႈလႂ်သၢင်းၵျၢၼ်ႇပႆႇတူၵ်းပႆႇႁူင်ႈၵေႃႈ ဢမ်ႇပႆႇပူၼ်ႉၶႃႈ။ ယဝ်ႉၵေႃႈ ပေႃးသၢင်းၵျၢၼ်ႇတူၵ်းႁူၵ်း သၢင်းၵျၢၼ်ႇၶိုၼ်ႈယဝ်ႉၵေႃႈ တေယဵၼ်းၵႂႃႇပဵၼ်ပီမႃႉၶၢမ်ႇ။ ပေႃးလႅၵ်ႈလၢႆႈပီၵေႃးၸႃႇ 1387 ၶူႈ လႅၵ်ႈလၢႆႈၵႂႃႇပဵၼ် 1388 ၶူႈ။ ပေႃးငူးဢွၼ်ႇမိူဝ်းယဝ်ႉ ပေႃးမႃႉမႃးတၢင်ႇတီႈတႅၼ်းၵမ်းလဵဝ်ၵေႃႈ တေယဵၼ်းၵႂႃႇပဵၼ်ပီမႃႉၶၢမ်ႇ။ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႁူ ဝၼ်းပုတ်ႉ ၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉ ယႃႇပေလႆႈပရမတ်ႉ ထၢင်ႇလဵၵ်ႉထိူမ်လူင် လွင်ႈတၢင်းဝူၼ်ႉၵေႃႈယဝ်ႉ တၢင်းႁဵတ်းၵေႃႈယဝ်ႉ တၢင်းလၢတ်ႈၵေႃႈယဝ်ႉ တၢင်းၵႂႃႇတၢင်းမႃး ၸွမ်းၵႃးၸွမ်းလေႃႉ ႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးၶဵၼ်ဢၼ်ႇတရႄႇ ပိူၼ်ႈဢၢတ်ႇထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင်ႈ ၽေးၵႂႃႇတႃပႆတၢင်း ၽေးၵိုင်ႉၵၢင်ႉလူင်းဢလၢင်း ၵႆႉလႆႈတူၵ်းတၢင်းလူႉတၢင်းသုမ်း ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈၼႃႈ။ တၼင်းလႃႇ ဝၼ်းၸၼ် တီႈ 16 လိူၼ် 3 လပ်း ၽိတ်ႈပၢင်း ပူႇၸေႃႇၵူဝ်းၵႆႇ တႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၼေႃႈ။ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ပွၵ်ႈတႃႁူ ဝၼ်းပုတ်ႉ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ဢမ်ႇလီဢမ်ႇလႄႈ ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတႃႁူ ၸိူဝ်ႉၶိူဝ်းတႆး ဢမ်ႇလႄႈၵၼ်ၶႃႈ။ ယဝ်ႉၵေႃႈ တၢင်းတီႈဢမ်ႇလီမိူဝ်ႈၼႆႉ မၼ်းတူၵ်းသႂ်ႇတီႈႁိူၼ်း ဢမ်ႇလီတီႈၸႃႉ ပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈပၢႆးပိင်ႇၺႃႇ ၽူႈမီးပိင်ႇၺႃႇၺၢၼ်ႇ မိူဝ်ႈၼႆႉ ဢမ်ႇလီတီႈၸႃႉ လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဢၢပ်ႈပဵၼ်ၵပီႇ တေႁဵတ်းသၢင်ႈလွင်း ၸႃႉၸိူဝ်းၼႆႉ ဢဝ်လုၵ်ႈၵႂႃႇဢၢပ်ႈႁူင်းလိၵ်ႈႁူင်းလၢႆး ၸႃႉၸိူဝ်းၼႆႉ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈ ၽူဝ်တေသွၼ်မေး မေးတေသွၼ်ၽူဝ် ႁေႃႈလူတ်ႉလႃးၵႃးၶီႇ ႁေႃႈဝူဝ်းႁေႃႈလေႃႉ ဢမ်ႇလႆႈၶႃႈ။ ပိင်ႇၺႃႇထိုင်ၶႃႈ။ ၵမ်ႈၵေႃႉမေႃးမေးၵၼ် မၼ်းပဵၼ်ၼင်ႇၼႆၶႃႈ။ ပၢႆးပိင်ႇၺႃႇမိူဝ်ႈၼႆႉ လီငိူင်ႉဝႄႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မူပႃး ဢမ်ႇလီတီႈၸႃႉသိုဝ်ႉမူမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလီငိူင်ႉဝႄႈ ဢမ်ႇပႆႇလီတီႈၸႃႉႁဵတ်းႁႅၵ်ႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉၼႃႇၶႃႈ ပဵၼ်ဝၼ်းႁွင်းပိုၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် တႆႈတဵၼ်းႁွမ်ၸဝ်ႈၶုၼ်သိၶျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၶႅမ်ႉၼႃႇ ပၢႆဢမ်ႇပေႃး ၽုၵ်ႇသွမ်ႈဢဝ်မွၵ်ႇဢဝ်လူင် ၶႅမ်ႉၼႃႇၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၶျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တၢင်းႁိုင် ပိုင်ႈသႂ်ႇၽႃႉတီႈသႅင်ၶီႈတူၵ်း သႂ်ႇၼင်ႇၽၢတ်ႇ 6 6 ပၼ်ၶိုၼ်း။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶိၼ်ယႃႉတဝ်ႇၵဝ်ႇ တေႃႇတၢင်းတေၸႃႉ ႁဵတ်းဢၵေႃႇ တၢင်းပုၵ်းတၢင်းၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈၵေႃႈ ၶီႈတူၵ်းသႂ်ႇၼင်ႇၽၢတ်ႇ 7 ၸိုဝ်ႈၼင်ႇၽၢတ်ႇ 17 ၶႃႈ ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေၸႃႉလူင်းမိုဝ်းႁဵတ်းႁႅတ်ႈ တီႈပဵၼ်မင်ႇၵလႃႇ တေလႆႈၼိမ် လႆႈၼမ်မိူၼ်ၼင်ႇ ဢႃႇၼႃႇၶွင်လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉၶီႈတူၵ်းသႂ်ႇၼင်ႇၽၢတ်ႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ဝႃႈယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၶၢႆႉ တီႈယူႇတီႈၵိၼ်ၵေႃႈလႆႈလီဢေႃႈ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၶျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင် ၶႅမ်ႉၼႃႇၶႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ တေမွၵ်ႇၵၢဝ်ႇ ၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉၼႃႇၶႃႈ ၶူဝ်းၵုၼ်ႇတေမီးၸိုဝ်ႈသဵင်လိုဝ်းလင်ၵႂႃႇၼႃႈ မိူဝ်ႈၼႆႉ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႆႇၽႆးၸပ်းတဵၼ်းတႆႈလႆႈ ဢဝ်လႅမ်ႈၶျေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈ တႃႇၼပႃႇရမီႇၸွမ်းၵၼ်လႄႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၶျႃး ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈတႄႉတႄႉ ပေႃးပဵၼ်တီႈၵၢၼ်တီႈၵျွင်း ႁူမ်ႈႁွမ်းပွင် ပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ၸေႉၸုင်ႇယဝ်ႉၶႃႈ ပိုတ်ႇၽုၺ်ႇယဝ်ႉၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင် သၼ်ပူႇလေး ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇႁူမ်ႈႁွမ်းပွင် ပူႇၸေႃႇလႆႈတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇႁူမ်ႈႁွမ်းပွင်တီႈမႂ်ႇၶႃႈၼႃႈ တီႈသႅင်ႇလၢၼ်ႉသီလႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ တီႈၵျွင်းသီၸွမ်တွင်း တီႈသႅင်ႇၵႃႇၽီႇ တီႈႁဝ်းယၢမ်ႈၵႂႃႇၵူႈပွၵ်ႈ ဢမ်ႇလႆႈဢဝ်ၵႂႃႇဝႆႉပၼ်ဢေႃႈၶႃႈ။ ၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ ဢမ်ႇထိုင်ၶႃႈႁဝ်း။ ပေႃးၸိူင်ႉၼင်ႇၼၼ် ၵႂႃႇတီႈသႅင်ႇလၢၼ်ႉသီလႃႇၽွၼ်း ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼၼ်ႉဢေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈၼႂ်းၽွင်းယၢမ်းလိူၼ်သၢမ်လွင်ႈ ၶွင်လိပ်းၶွင်ၶဵဝ်ၵေႃႈလႆႈ ပေႃးယူႇၼွၵ်ႈဝႃႈၼင်ႇၼႆ။ မီးၵျႃႇသပတေး ဝၼ်းၽတ်းတီႈ 12 သွၵ်ႉၵျႃႇ ဝၼ်းသုၵ်းတီႈ 13 ၸၼေႇ ဝၼ်းသဝ်တီႈ 14 ဢၼ်ၸႃႉၸိူဝ်းၼႆႉ လဵင်ႉၸဝ်ႈတီႈၸဝ်ႈတၢင်း လူင်းၼႃႈၵၢၼ်မႂ်ႇ ၶႅမ်ႉလီၼႃႇၶႃႈ။ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ် ၼႂ်းလိူၼ်သၢမ်လွင်ႈ ၵျႃႇသပတေး ဝၼ်းၽတ်းတီႈ 12 ၸၼေႇ ဝၼ်းသဝ်တီႈ 14 ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ၸွင်ႇပႃးထိုင်ဢေႃႈ။ ထိုင်ယဝ်ႉၶႃႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉၶျႆးပရႃးၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဢၢႆ ၵႂႃႇတီႈၼႃႈတပ်ႉသိုၵ်း တေႃးသျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉဢိူင်ႇတႃႈတွၼ်း ၵႂႃႇပူႇၸေႃႇႁူမ်ႈႁွမ်းပွင်း တီႈႁိူၼ်းမႄႈထဝ်ႈၼႃးၵဝ်ႇ တီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ယဝ်ႉၵေႃႈ တီႈၶူဝ်းပိုၼ်ႉမိူင်း ပီႈၼွင်ႉဝၢၼ်ႈမိူင်းမွၵ်ႇၸၢမ် တႃႈမၢၵ်ႇၶႅင်ႇ ၵႂႃႇတီႈတႃႈမၢၵ်ႇၶႅင်ႇ သွႆး 5 ပွၵ်ႉ 5 တီႈသႅင်ႇၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်း ပီႈၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼေႃႈ ၼႃႇမၸိုဝ်ႈသဵင် မႃးႁွတ်ႈမႃးၽႅဝ်ယဝ်ႉၶႃႈ။ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း တေမႃးယွၼ်းၽတ်းႁွမ်း မဵတ်ႉတႃႇမင်ႇၵလႃႇပၼ်ၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ႁူမ်ႈႁွမ်းပွင်း ပူႇၸေႃႇလႆႈ တီႈသႅင်ႇၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၶႃႈ မီးဝၼ်းတီႈ 12 13 14 ၸမ်ၸမ်ၼႆႉၶႃႈ ၼႂ်းၽွင်းယၢမ်းလိူၼ်သၢမ်လွင်ႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ တီႈပဵၼ်ၶိူင်ႈၸၢၵ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇလႆႈတီႈသႅင်ႇၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပူႇၸေႃႇႁူမ်ႈႁွမ်းပွင်း ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်းလႆႈတီႈၼၼ်ႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပူႇၸေႃႇႁူမ်ႈႁွမ်းပွင်း တီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်းတီႈၼၼ်ႈ။ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵႂႃႇဢမ်ႇႁူပ်ႉထူပ်းၺႃး တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ သႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်တဵၼ်း ပေႃးၸႂ်ႈလႄႈ ၵႆႉၶႃႈ ၵႂႃႇပူႇၸႃႇမႃး ဢၼ်ပေႃးတႆႈပႅတ်ႈမိူဝ်ႈလႂ် တႆႈဢဝ်မိူဝ်ႈလႂ်ၶႃႈၵေႃႈ။ ဢိူဝ်ႈ တူဝ်ၵိူတ်ႇဝၼ်းႁၢင်ႈၼၼ်ႉ။ ၶႃႈၵိူတ်ႇဝၼ်းၸၼေႇဢေႃႈ။ ဢေႃႈ ဝၼ်းၸၼေႇ ဝၼ်းသဝ် ပူႇၸေႃႇတီႈလႂ်မႃးလူး။ တီႈဝတ်ႉသီသုၽၼ်း ႁၢင်လူင်ၶႃႈၼႆႉ။ ဢေႃႈ ၼႃႈၵျွင်းၼၼ်ႉဢေႃႈ။ ဢေႃႈ ဢေႃႈ တီႈမႃးလႆႈသမုၼ်ၽႆးၼေႃႈ။ ပေႃးလုၵ်ႈတေတႆႈပႅတ်ႈ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 16 လိူၼ် 3 လပ်း တႆႈပႅတ်ႈၼႃႈ။ ဢေႃႈ ယဝ်ႉတႆႈဢဝ်ၶိုၼ်း ၵျႃႇသပတေး ဝၼ်းၽတ်း တီႈ 19 လိူၼ် 4 မႂ်ႇၶိုၼ်း 3 ၶမ်ႈ မိူဝ်ႈပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ၼေႃႈ။ ၶႃႈ ဢၼ် ပေႃးတႆႈပႅတ်ႈၼႆ တႆႈၶၢဝ်းလႂ်။ ၵၢင်ၼႂ်လႆႈ ၵၢင်ၶမ်ႈလႆႈ လုၵ်ႈယူႇလႆႈ ၵၢင်ၼႂ် တႆႈၵၢင်ၼႂ် လုၵ်ႈယူႇလႆႈ လႆႈယူႇၵၢင်ၶမ်ႈ တႆႈၵၢင်ၶမ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ ယိၼ်းလီၸူမ်းၸွမ်း ၶႃႈ။ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်ၶႃႈဢေႃႈ။ ဢေႃႈ တေဢွၵ်ႇလူတ်ႉၼႆႉ ဝၼ်းလႂ်လီၶႃႈ။ ၵိူတ်ႇဝၼ်းႁၢင်ႈလႃႇ မႄႈလဵင်ႉ။ ပဵၼ်ဝၼ်းသဝ်ဢေႃႈ။ ဝၼ်းၸၼေႇ ဝၼ်းသဝ်ၼႆၼေႃႈ။ ဢေႃႈၶႃႈ။ ပေႃးယဝ်ႉ ၽူဝ်လူး။ ၽူဝ်ၶႃႈ ပဵၼ်ဝၼ်းသဝ်ၶႃႈ ပဵၼ်ဝၼ်းပုတ်ႉဢေႃႈ။ သဝ်လႄႈပုတ်ႉၼႆၼေႃႈ။ မီးဝၼ်းတီႈ 11 လႄႈ 13 ၶႅမ်ႉၼႃႇၼႃႇ။ ဢေႃႈ ဢေႃႈၶႃႈ။ ၼႆႉ ယူႇတၢင်းလႂ်လႃႇလုၵ်ႈ။ ၶႃႈ ယူႇတၢင်းၵၢတ်ႇပၢၵ်ႇၶွႆၼႆႉဢေႃႈ။ ၵႂႃႇပူႇၸေႃႇတဵၼ်းတီႈလႂ်လႃႇ ပီႈၼွင်ႉၵၢတ်ႇပၢၵ်ႇၶွႆၼႆႉ။ ပႆပူႇၸေႃႇတီႈဝတ်ႉၽြႃးသိင်ၶႃႈ။ လႆႈ လႆႈ။ ၸႃႇတိမိူင်းလႂ်လုၵ်ႈ။ ၸႃႇတိမိူင်းၵိုင်ဢေႃႈ ၽူဝ်ၶႃႈတႄႉ။ ၵေႃႈပဵၼ်မေးယူႇ ၶေႇသီႇ။ ဢေႃႈ။ လူႉ ဢေႃႈၶႃႈ ယိၼ်းလီၸူမ်းၸွမ်း။ သိုဝ်ႉၼႂ်းၵႄႈၵၢင် 9 မူင်း တေႃႇထိုင်ၵၢင်ဝၼ်းတဵင်ႈ ၼႂ်းၵႄႈၵၢင်ၼႆႉၼႃႇ ဝၼ်းတီႈ 11 လႄႈ 13 ၼႃႇ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်း မႂ်ႇသုင်လုၵ်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈၶႃႈ ဝႃႈႁိုဝ်ဢေႃႈ။ ဢေႃႈ ၶႃႈ ၶႂ်ႈပိုင်ႈဢၵူႈ ထၢမ်ပေႃးဝႃႈ ဢီႈသင်ၶႃႈ ပဵၼ်လုၵ်ႈဝၼ်းတိတ်ႉ လႄႈၵေႃႈ တေယၢႆႉတီႈယူႇ ၵႂႃႇၼႃႈတၢင်းႁွင်ႇၼွင်လႆႈ မိူဝ်ႈလႂ်ၶႃႈၼၼ်ႉ ၼႂ်းလုၵ်ႈလိူၼ် 4 ၼႃႇ။ ၼႂ်းမိူဝ်ႈလဵဝ်လိူၼ် 3 လုၵ်ႈ ဢမ်ႇၸႂ်ႈလိူၼ် 4 လုၵ်ႈ။ ဢေႃႈ ဝူၼ်ႉၼႂ်းလုၵ်ႈလိူၼ် 4 ဢေႃႈ။ ၼႂ်းလုၵ်ႈလိူၼ် 4 ၼႆႉၼႄႇ။ ဢေႃႈၶႃႈ။ လုၵ်ႈၵႂႃႇၶၢႆႉဝၼ်းတီႈ 19 လႆႈၶႃႈ။ ၵျႃႇသပတေး ဝၼ်းၽတ်းတီႈ 19 လိူၼ် 4 မႂ်ႇၶိုၼ်ႈ 3 ၶမ်ႈၼၼ်ႉၼေႃႈ။ ဢေႃႈၶႃႈ။ တေၶၢႆႉၵႂႃႇႁဵတ်းၵၢၼ်ၼႆႉ ၵေႃႈၶၢႆႉႁႅင်း။ ဢေႃႈ တေၶၢႆႉတီႈႁဵတ်းၵၢၼ်ၶႃႈ။ ဢေႃႈ ဢေႃႈ လႆႈ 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 ဝၼ်းလိူၼ် 4 မႂ်ႇၶိုၼ်ႈ 3 ၶမ်ႈၼၼ်ႉၼႃႇ။ ဢေႃႈၶႃႈ။ ၸူမ်းမႃးၶႃႈ။ ယူႇတၢင်းလႂ်လုၵ်ႈ။ ၶႃႈ ယူႇတၢင်းၵုင်ႇယိူင်းမီးလိမ်းၼႆႉၶႃႈ။ ဢေႃႈ ၸႃႇတိမိူင်းလႂ်ၼႆႉလုၵ်ႈ။ ၵႃႈယင်း ၸႃႇတိၵေးသီးၶႃႈ။ ဢေႃႈ ၵေးသီးၼေႃႈ။ ဢေႃႈၶႃႈ။ ၵႂႃႇပူႇၸေႃႇတဵၼ်းတီႈလႂ်လႃႇ ၵုင်ႇယိူင်း။ ၵႂႃႇပူႇၸေႃႇၵႃႈတီႈၵၢၼ်မႄႈမႃးလႆႈၶႃႈ။ ဢေႃႈ တီႈထွပ်ႉပႃႇပိူဝ်ႇၼၼ်ႉၼေႃႈ။ ဢေႃႈၶႃႈ မႅၼ်ႈယဝ်ႉၶႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႈ မၼ်းၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်လုၵ်ႈ။ ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈၸရေး။ ဝႃႈႁိုဝ်လုၵ်ႈ။ ဢၼ်ဝၼ်းလီဝၼ်းထုၼ်းမိူဝ်ႈလႂ်ၶႃႈ ၶႃႈၶႂ်ႈထၢမ်ပေႃႈၸရေးၼႆၶႃႈ။ တေႁႅင်းလႃႇ မႄႈလဵင်ႉ။ ဢၼ်တေႁဵတ်းတီႈၸွတ်ႇလူတ်ႉယူၼ်းဢေႃႈ။ လုၵ်ႈဢွၼ်ႇဢဝ်လူတ်ႉမႃးဝႆႉပၼ်ၼေႃႈ ဢမ်ႇမီးတီႈၸွတ်ႇၼေႃႈ။ လူႉ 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 လူႉ။ ၵူၼ်းၸၢႆးပူႇႁဝ်းၵိူတ်ႇဝၼ်းႁၢင် ၽူဝ်ၵိူတ်ႇဝၼ်းႁၢင်။ ၶႃႈၼႆႉ ၵူတ်ႇ ပဵၼ်ၵူၼ်းဝၼ်းပုတ်ႉ ၽူဝ်ၶႃႈပဵၼ်ဝၼ်းသုၵ်းဢေႃႈ။ ဝၼ်းထီႉ 13 ၼၼ်ႉၼႃႇ ၶႅမ်ႉၼႃႇလုၵ်ႈၼႃႇ၊ 11 ၶမ်ႈ ပိၼ်ႈလွင်ႈႁၢႆႉ ပဵၼ်လွင်ႈလီၼႃႇ။ ဝၼ်းထီႉ 13 တၢင်းၼႃႈၼႆႉၶႃႈႁႃႉ။ ဢေႃႈၶႃႈ ဢေႃႈၶႃႈလုၵ်ႈၼေႃႈ၊ တေႁဵတ်းသိုင်ႇဝႆႉၵမ်းၵူၺ်း ယၢင်ႇမဵဝ်းလဵဝ်ၵူၺ်းႁိုဝ်။ ဢေႃႈၶႃႈ တေႁဵတ်းတီႈၸွတ်ႇလူတ်ႉဝႆႉၵူၺ်းဢေႃႈ။ တေဝႆႉမႅဝ်းၸွမ်းဢေႃႈ၊ မႅဝ်းၽၼ်းသွင်တူဝ်။ ဢိူဝ်ႈ လႆႈ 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 ဢၼ်ၼၼ်ႉလႆႈၼႃႇ။ ဢေႃႈၶႃႈ။ မိူဝ်ႈလဵဝ်ယူႇတၢင်းလႂ်လႃႇလုၵ်ႈ။ ယူႇမိူင်းႁႅင်ၼႆႉဢေႃႈ၊ ယူႇဝၢၼ်ႈသၼ်တိသုၵ်း မူႇ 4 တမ်းပူၼ်းသႅၼ်ႁႆၼႆႉဢေႃႈ။ ဢေႃႈ ယူႇသႅၼ်ႁႆၼႆႉၼေႃႈ လုၵ်ႈၼေႃႈ။ ၶႃႈ လႆႈထွမ်ႇပေႃႈၸေးလေး သွင်သၢမ်ၶမ်ႈၶႃႈ ၵေႃႈလႆႈဢမ်ႇႁူႉဝၼ်းလီဝၼ်းထူၼ်ႈ။ ၼၼ်ႉၼႃႇ မဝ်းၵၢၼ် လုၵ်ႈၶႃႈမႃး ၶႃႈ ဢမ်ႇတၼ်းႁဵတ်းဢီႈသင် တၼ်းထွမ်ႇၼႆႉ။ ဢိူဝ်ႈ ပဵၼ်ႁၢင်ႈ ပဵၼ်ႁၢင်ႈလုၵ်ႈ ႁဵတ်းၶႅမ်ႉၶႅမ်ႉၼႃႇ။ ဢေႃႈၶႃႈ။ ပုၵ်ႉၸေႃႇတဵၼ်းတီႈလႂ်လႃႇ မိူင်းႁႅင်။ ပုၵ်ႉၸေႃႇတဵၼ်းတီႈလႂ်လႃႇ ပုၵ်ႉၸေႃႇတဵၼ်းတီႈလႂ်။ ၶႃႈ ၶႃႈၼႆႉၵႂႃႇပုၵ်ႉၸေႃႇတီႈသၼ်ယွၼ်ႇဢေႃႈ။ ဢေႃႈ သၼ်ယွၼ်ႇသၢမ်ပူးၼေႃႈ။ ဢေႃႈ ၶႃႈ ၵႆႉၵႂႃႇပုၵ်ႉၸေႃႇႁိူၼ်းမႄႈထဝ်ႈသႅင်ဢေႃႈ။ ဢိူဝ်ႈ လီ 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 ယူႇလီမၢၵ်ႈမီးလုၵ်ႈ ၸူမ်းၸွမ်းၼႃႇလုၵ်ႈ။ ၶႃႈ ပႆႇလႆႈၵႂႃႇႁူမ်ႈလူႇႁူမ်ႈတၢၼ်း ၸွမ်းပေႃႈၸေးလေး ၵႆႉၵႂႃႇပီႈၼႆႉ။ ၶႃႈ ပႆႇလႆႈၵႂႃႇသၼ်ယွၼ်ႇၶႃႈ။ ဢိူဝ်ႈ ဢေႃႈၶႃႈ ဢေႃႈၶႃႈ ပေႃးလႆႈၵႂႃႇၵေႃႈ ဢၼုမေႃးတၼႃႇ သႃႇထုၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ၸူမ်းၼမ်ၼမ်ၶႃႈ ပေႃႈၸေးလေး။ လဵင်ႉမူ မူၵေႃႈတၢႆတင်းၶေႃး ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းၸဝ်ႈၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိုၼ်း တိုၵ်ႉလႄႈလႆႈၶၢမ်ႇ မီးဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး မီးဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ယဵၼ်မၢၵ်ႇဢိုၼ် ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ တူၺ်းမႄႈႁၵ်ႉ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃႇသမ်ႉၺႃးၵူႈယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇၸႅတ်ႈ။ လဵင်ႉမူ မူၵေႃႈတၢႆတင်းၶေႃး ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းၸဝ်ႈၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိုၼ်း တိုၵ်ႉလႄႈလႆႈၶၢမ်ႇ မီးဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး မီးဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ယဵၼ်မၢၵ်ႇဢိုၼ် ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ ၵေႃႈတူၺ်းမႄႈႁၢင်ႈ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃႇသမ်ႉၺႃးၵူႈယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇၸႅတ်ႈ။ ယွၼ်းသႃႇထု ဢၼုမေႃးတၼႃႇ ၶွပ်ႈၶုၼ်းမုၼ်တင်း မႂ်ႇသုင်ႁူမ်ၸူမ်းၽၢတ်ႇတွၼ်ႈ ၸဵမ်ဢၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်းတေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၶႃႈ။ ၸိုဝ်ႈဝႃႈ ပီႈၸၢႆးၼၢႆးလမ် ၼၢႆးလမ်ၼႆႉ ၶႂ်ႈပေႃးၶၢဝ်ႇႁေႃးၽိတ်းၵၼ် တေႃႇၶႃႈၼႃႈ။ ယဝ်ႉၵေႃႈ ပီႈၼၢင်းၼၢင်းထီး ႁူမ်ႈလူၺ်ႈလုၵ်ႈၸၢႆး ၸၢႆးၼၢႆးသၢႆး ပီႈၼွင်ႉတၢင်းလွႆသၵဵတ်ႇၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈၼေႃႈ။ မႂ်ႇသုင်ၶႃႈ ပေႃႈၸေးလေး မႂ်ႇသုင်ဢေႃႈ။ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတႃႇၼ ၸိုဝ်ႈဝႃႈ ၸၢႆးလူႇထေးလႄႈ ၼၢင်းသႅင်ထွၼ်း တႃႇၼတၢင်းလီ ႁူမ်ႈလူၺ်ႈလုၵ်ႈယိင်း ၼၢင်းၼုမ်ႇမူၸၢမ် ယဝ်ႉၵေႃႈ ၼၢင်းသႅင်ၽူး ၸူဝ်ႈၶၢဝ်း သၼ်သၢႆးလူင် ဝဵင်းၵဵင်းမႆႇ ပီႈၼွင်ႉဝၢၼ်ႈၵိူတ်ႇ ဝဵင်းသႅၼ်ဝီႁွင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 300 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇၶႃႈ ၸိုဝ်ႈဝႃႈ မႄႈၸၼ်ၶမ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် သီႇၶၼ် 40 ဝၢတ်ႇ ပဵၼ်ပိတ်ႉၸေးဝတ်ႉထု ငိုၼ်းထႆးသေလႄႈ ယွၼ်းလူႇၵၢပ်ႈဢၢပ်ႈ တေႃႇတီႈၸိုဝ်ႈဝႃႈ ပေႃႈလုင်းပၢၼ်ႉၶႃႈ တီႈလႆႈလူႉႁၢႆတၢႆၵႂႃႇ လပ်ႉလွႆငိုၼ်းလွႆၶမ်းၵႂႃႇယဝ်ႉ မႃးႁပ်ႉဢဝ်ၵုသူဝ်ႇၽွၼ်းလီ တီႈမႄႈၸၼ်ၶမ်း လႆႈလူႇၵၢပ်ႈဢၢပ်ႈ ယိုတ်ႈယိုၼ်ႈသူင်ႇပၼ်ၼႆသေလႄႈ တူၵ်းတီႈႁၢႆႉႁႂ်ႈပူၼ်ႉ ပူၼ်ႉတၢင်းၶီ တူၵ်းတီႈလီႁႂ်ႈၵႂႃႇႁႃတီႈထွတ်ႈတီႈမျၢတ်ႈ ႁႂ်ႈမျၢတ်ႈႁႂ်ႈမၢၵ်ႈ မီးလီပဵၼ်ၵတ်းယဵၼ် တိူဝ်းတွၼ်းၵႂႃႇၼႃႈသေၵမ်းၶႃႈ။ တင်းၽူႈလႆႈလူႇၵၢပ်ႈဢၢပ်ႈလႄႈ တင်းၽူႈတီႈလႆႈႁပ်ႉဢဝ်ၵုသူဝ်ႇၽွၼ်းလီၶႃႈ။ တႃႇၼတၢင်းလီ ထႅင်ႈထူင်ထွင်းပွင်မႃးထႅင်ႈၼႆႉၵေႃႈ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ မႄႈၸၼ်ၶမ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ လူႇပၼ် ၵေႃႉတီႈပဵၼ်ပေႃႈ ၸိုဝ်ႈဝႃႈ ပေႃႈလုင်းပၢၼ်ႉ ထႅင်ႈၼိုင်ႈထူင်ထွင်း တီႈလႆႈလပ်ႉလွႆငိုၼ်းလွႆၶမ်းၵႂႃႇယဝ်ႉ ပဵၼ်ဝတ်ႉထုငိုၼ်း သီႇၶၼ် 40 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ပေႃႈၸၢင်းမၢၼ် ယဝ်ႉၵေႃႈ မႄႈၸၢင်းၶမ်း ယဝ်ႉၵေႃႈ လုၵ်ႈၸၢႆး သႃႇလသိၼ် ပေႃႈမႄႈလုၵ်ႈ တင်းႁေႃတင်းႁိူၼ်းတင်းယေးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁူၵ်းၶၼ် ႁူၵ်းပျႃး 66 ဝၢတ်ႇ ပီႈၼွင်ႉယူႇတၢင်းဝၢၼ်ႈပႃႇသဝ်ႈ ပႃႇသဝ်ႈမႄႈၶိူဝ်း ဢေႃႈ လွႆသၵဵတ်ႇၶႃႈ ဢၼုမေႃးတၼႃႇ သႃႇထုၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႃႇမၸိုဝ်ႈသဵင် ဝတ်ႉထုငိုၼ်းၵေႃႈ တိုၵ်ႉလႆမႃးၼွင်းမႃး ႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ ၶုၵ်းၸႂ်လႆႈၶႆႈၸႂ်ထိုင် မိူဝ်ႈၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ဢၼ်ၼႆႉၵေႃႈ ပိူၼ်ႈတႅမ်ႈမႃးပဵၼ်လိၵ်ႈတႆးၶိုၼ်း ပီႈၼွင်ႉႁဝ်းၶႃႈၼေႃႈ ၸိုဝ်ႈဝႃႈ ပေႃႈထဝ်ႈၼၢၼ်ၵႅဝ်ႈ မႄႈထဝ်ႈၼၢင်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 500 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ယဝ်ႉၵေႃႈ ၸိုဝ်ႈဝႃႈ ပေႃႈဢိၼ်းထီး မႄႈဢူၺ်းၵႅဝ်ႈ ၸၢႆးၵဵင် ၼၢင်းၼီႈ ၼၢင်းယုၼ်ႇ ၼၢင်းပေႃးဢမ်ႇယုၼ်ႇၵေႃႈ ဢုၼ်ႇၼႆႉ ပီႈၼွင်ႉႁဝ်းၶႃႈ ၼၢင်းမၢႆ ၸၢႆးၵွၼ်ႇၶိူဝ်း ဢေႃႈ ၼၢင်းဢုၼ်ႇၶႃႈ ၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 500 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ထမ်ႇမတႃႇၼတၢင်းလီ ၸိုဝ်ႈဝႃႈ ၸၢႆးဢူၵ်း ၼၢင်းသႂ် ယဝ်ႉၵေႃႈ လုၵ်ႈၸၢႆး ၸၢႆးသူၼ်း ၸၢႆးသူၼ်းၼႆၶႃႈၼေႃႈ ၵႅပ်ႉၼိုင်ႈၸူဝ်ႈၶၢဝ်း သၼ်သၢႆးလူင် ဝဵင်းၵဵင်းမႂ်ႇ ၸိုင်ႈထႆး မိူင်းထႆး ပီႈၼွင်ႉတၢင်းသၼ်သၢႆးလူင်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ႁူၵ်းၶၼ် ၵဝ်ႈပျႃး 169 ဝၢတ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင် မႄႈၸၼ်ၶႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆးၶဝ် တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ ၵႂႃႇၺႃး ဢၼ်ၼႃႈသိမ်ႇပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်းၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ်ႇ လွႆဝႃႇဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ ၶိုၼ်ႈၵႂႃႇပႃႈၼိူဝ် တီႈသုမ်ႉဢွၼ်ႇဢွၼ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈၼေႃႈ။ ပၢင်ပွႆးၵိၼ်ယႂ်ႇတၢၼ်းလူင် ၼိုင်ႈပီၼိုင်ႈ မီးၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇတူင်ႇ ဝဵင်းလီႉၸေႇတွၼ်ႇ လမ်းပုၼ်း ပီၼႆႉ တေၵႂႃႇမီးၼႂ်းဝၼ်းဢင်းၵႃႇ တီႈ 3 လိူၼ်မီးၼႃး ႁူပ်ႉထူပ်းၺႃးလိူၼ်ပီႈၼွင်ႉတႆး ပဵၼ်လိူၼ်သီႇမူၼ်းၶႃႈ။ ၶႅမ်ႉလီၼႃႇၶႃႈ တႃႇဝုၼ်ႇပုၼ်ႈၽွၼ်း လိူၼ်မူၼ်းတဵမ်ႁူၺ်ႇ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈမီးၽွင်းယၢမ်း လႆႈသၢင်ႈတႃႇၼပႃႇရမီႇၸွမ်းၵၼ် လႆႈပဵၼ်ၸဝ်ႈတႃႇၼ လူႇၼမ်ႉၵတ်းၼမ်ႉယဵၼ်ၼမ်ႉၼူမ်းၵၢမ်ႇ ႁႂ်ႈပီႈၼွင်ႉဢမျႃး လႆႈၵိၼ်လႆႈသုင်း လႆႈၵိၼ်လႆႈယမ်ႉၵၼ်မဝ်ၵႃႈ။ တၢင်းၵျူဝ်းၸႃးႁဝ်းၶႃႈ လႆႈလူႇတူၼ်ႈငိုၼ်း ၶဝ်ႈသၢၼ် သပိတ်ႈသၢင်ႇၵၢၼ်း ပၢၼ်ၵူၼ်းႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်ႈၼႆႉမိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ၼင်ႇႁဝ်းၶႃႈ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၵုသူဝ်ႇၽွၼ်းလီ ပႃႇရမီႇ တီႈလႆႈႁဵတ်းဢၢင်ႈသၢင်ႈပွင် လႆႈႁူမ်ႈႁွမ်းပွင် တေႃႇၵူၼ်းဢမျႃးတင်းၼမ် လႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇၵူၼ်းဢမျႃးတင်းၼမ် ၸၢတ်ႈလႂ်ပၢၼ်လႂ် ႁဝ်းတေဢမ်ႇၽၢၼ်ပီႈၽၢၼ်ၼွင်ႉ ႁဝ်းတေဢမ်ႇၽၢၼ်ပေႃႈၽၢၼ်မႄႈ ႁဝ်းတေဢမ်ႇၽၢၼ်လုၵ်ႈၽၢၼ်လၢၼ် ႁဝ်းတေဢမ်ႇၽၢၼ်ၼႃႈၵၢၼ် ၽၢၼ်ႁိူၼ်းယေး ၽၢၼ်ဢုၵ်ႉၸႃႇပိၵ်ႉၸေး ၽူဝ်ဢမ်ႇၽၢၼ်မေး မေးဢမ်ႇၽၢၼ်ၽူဝ် တၢင်းလီၵူဝ်တေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေလႆႈၸွႆႈ ႁႂ်ႈပီႈၼွင်ႉတႆး မႃးၶူပ်းၶႂၢႆႇပၢၼ်ၵူၼ်းပၢၼ်လႂ်ၵေႃႈယဝ်ႉ ၸေးၸုင်ႇဢႃႇယုင်ႇၽွၼ်းလီ ၵွပ်ႈပိူဝ်ႈလႆႈသၢင်ႈတႃႇၼပႃႇရမီႇဝႆႉၸွမ်းၵၼ် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင် ၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်ၵႄႉၵႃႈ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလဵၵ်ႉဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈၼေႃႈ။ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ တီႈႁူမ်ႈႁွမ်းပွင်ၶဝ်မႃးထႅင်ႈ ပီႈၼွင်ႉတၢင်းသၼ်သၢႆးလူင် ဝဵင်းၵဵင်းမႆႇ ထမ်ႇမတႃႇၼ တၢင်းလီၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးၵၢင်းၶမ်း ၼၢင်းၵွၼ်သႅင် ႁူမ်ႈလူၺ်ႈလုၵ်ႈယိင်း ၼုယေး ယဝ်ႉၵေႃႈ လုၵ်ႈၸၢႆးၼၵ်ႉရူပ်ႉၶႃႈ ၸူဝ်ႈၶၢဝ်းဝဵင်းၵဵင်းမႆႇ ၸိုင်ႈထႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း ပဵၼ်တႃႇၼပႃႇရမီႇၸွမ်းၵၼ် ပဵၼ်ဝတ်ႉထုငိုၼ်း 102 ၶၼ် 120 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ၸၢႆးၼၢႆးမူၼ်း ၼၢင်းယုင်ႇ ယဝ်ႉၵေႃႈ လုၵ်ႈၸၢႆး ၸၢႆးဢွၼ်ႇသႅင်မိူင်း ၼွင်ႉယိင်းဢွၼ်ႇၽိတ်ႉၶယႃး ႁူမ်ႈလူၺ်ႈၼႃႈႁိူၼ်းတႃယေး တင်းၽူဝ်တင်းမေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီၵွင်းမူးၵုသူဝ်ႇ သၢင်ႈတႃႇၼပႃႇရမီႇ ႁူမ်ႈႁွမ်းပွင် ဝတ်ႉထုငိုၼ်းမႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းဢွႆႈ ၼၢင်းဢွႆႈ ယဝ်ႉၵေႃႈ တၢၼ်းပၼ် ၸဝ်ႈၼမ်ႉ ၸဝ်ႈလိၼ် ၸဝ်ႈဝၢၼ်ႈ ၸဝ်ႈမိူင်း လူႇတၢၼ်းပၼ် ၸေႇၼၼ်ႇယႃႇၸီႇ ထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇၶႃႈ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ပဵၼ်ထမ်ႇမတႃႇၼတၢင်းလီၵုသူဝ်ႇ ၸၢႆးၸေႃးတိၵ ႁွင်ႉဝႃႈ ၸၢႆးၸၢမ်ႇယုၼ်ႉ ၸူဝ်ႈၶၢဝ်းၵႅပ်ႉၼိုင်ႈ သၼ်သၢႆးလူင် ဝဵင်းၵဵင်းမႆႇ ၸိုင်ႈထႆး ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 8 ၶၼ် 80 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပုၵ်ႉၸေႃႇႁူမ်ႈႁွမ်းပွင် တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႉၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ပိုတ်ႇၽုၺ်ႇယဝ်ႉၶႃႈၼေႃႈ။ ၵႂႃႇပူႇၸေႃႇႁူမ်ႈႁွမ်းပွင်လႆႈ ယူႇၽၢႆႇဢွၵ်ႇၵူဝ်ႇမီးၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း တႃႇတီႈၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉၼေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ တႆးဢဝ်ၸူၵ်ႈဢဝ်လၢပ်ႈ ပဵၼ်သွၵ်ႉၵျႃႇ ဝၼ်းသုၵ်းတီႈ 13 ၸၼေႇ ဝၼ်းသဝ်တီႈ 14 ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တႆႈပႅတ်ႈၵၼ် ပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 16 လိူၼ် 3 လပ်း ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဝၼ်းတႆႈပႅတ်ႈလိူၼ်လပ်း ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ပေႃးႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃး တႃႇတီႈတေတႆႈဢဝ်ၶိုၼ်း ၼႂ်းလိူၼ် 4 မႂ်ႇ ႁႂ်ႈၵႂႃႇတႆႈ ဝၼ်းၵျႃႇသပတေး ဝၼ်းၽတ်းတီႈ 19 လိူၼ် 4 မႂ်ႇ ၶိုၼ်ႈ 3 ၶမ်ႈ ဝၼ်းၼၼ်ႉ ၸင်ႇၵွႆႈတႆႈဢဝ်ၶိုၼ်းၶႃႈ။ ဝၼ်းတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ။ ဝၼ်းတႆႈဢဝ်ၶိုၼ်း လိူၼ် 4 မႂ်ႇ ၶိုၼ်ႈ 3 ၶမ်ႈ ၵျႃႇသပတေး ဝၼ်းၽတ်းတီႈ 19 ၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵျွင်းဝတ်ႉၽြႃးသိင် ႁူမ်ႈႁွမ်းပွင်လႆႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ မိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ ပဵၼ်ၵျႃႇသပတေး ဝၼ်းၽတ်းတီႈ 12 ၼႂ်းလိူၼ်ႁူဝ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 10 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်ႉၸၢတ်ႈဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈ။ ယဝ်ႉၵေႃႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်ႉၼမ်ႉမေႃႇ ၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇၵေႃႈ ဢမ်ႇပႆႇလီႁဵတ်းၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၽုၵ်ႈ ပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးၵႅတ်း ၼဵပ်ႉတိၼ်ၼဵပ်ႉမိုဝ်း ပႆႇပဵၼ်ပုၼ်ႈၽွၼ်းလီၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉလီၼႃႇ သိုဝ်ႉသတ်းမႃးလဵင်ႉလႆႈ ငိူင်ႉဝႄႈမႃမဵဝ်းလဵဝ်ၶႃႈ။ ၵွပ်ႈပိူဝ်ႈဝႃႈ ၽြႃးတီႈသႅင်ႇၶိတ်ႉတူၵ်းသႂ်ႇ ၼင်ပၢတ်ႇသွင် ၼင်ပၢတ်ႇၵူပ်ႉၶႃႈ ဝၼ်းလီၼိမ်ပဵင်း။ တႃႇဝုၼ်ပုၼ်ႈၽွၼ်း ၶိင်ႇၼႃႇလီ ၵွင်ႉမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ပၢတ်ႇ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ၽုၵ်ႇသွမ်းဢဝ်ၵိင်ႇဢဝ်ၵၢၼ်ႇ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ ႁႆႈၵွင်ႁႆႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ပဵၼ်ဝၼ်းပုၼ်ႇၼႃႇတိတ်ႉထိ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈ တေၸႃႉႁေႃလေႃႉႁေႃၵႃး ၶႅမ်ႉလီၼႃႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ပဵၼ်ပုၼ်ႈၽွၼ်းလီ ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဢၢပ်ႈပဵၼ်ၵပီႇ ဢၢပ်ႈပဵၼ်ၸဝ်ႈသၢင်ႇ ဢၢပ်ႈၸွမ်းၵၢၼ်ၵျွင်းႁွင်ႈဝတ်ႉ တေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင် ၵႂႃႇတမ်ၵိၼ်ၶဝ်ႈမႂ်ႇ ႁပ်ႉလုၵ်ႈၵိၼ်ၸၢင်ႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ၶႅမ်ႉၼႃႇၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးလႄႈ ၼမ်ႉတွၼ်းၽွၼ်းလီ တေလႆႈၼမ် မိူၼ်ၼင်ႇဢႃႇၼႃႇၶွင်လႃႇၸႃႇ ၽူႈလႆႈဢုပ်ႉပိူင်ႇဝၢၼ်ႈမိူင်း တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မႃး ႁူဝ်ၶႅပ်းတိၼ်ၵေႃႈလႆႈလီ သၢႆႉၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်လႆႈလီ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃ ၶႂႃမိုဝ်းဢေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းယူႇလီလႄႈ ၸဵဝ်းလႆႈပဵၼ် ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼမ်လိူင် ၵွပ်ႈပိူဝ်ႈၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈၽိတ်ႈပၢင်း ပုၵ်ႈၸေႃႇတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်မႃး ၵူဝ်ၵႆႇၽႆး ၸပ်းတဵၼ်းတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်း ၶႂ်ႈယဵၼ်ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ယူႇၵႂႃႇၵိၼ်ၵႂႃႇသႃႇ ယႃႇသိူဝ်းၸႂ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၶိုၼ်ႈယႂ်ႇမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵၢမ်ႇဢွၼ်ႇပီႈၸၢႆး တူၵ်းလိုၼ်းၵႂႃႇယဝ်ႉ မိူဝ်ႈတိုၵ်ႉဢၢၼ်းႁၵ်ႉသူၼင်ႈယူႇ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးၸူႉယဝ်ႉ ဢမ်ႇထိုၵ်းၸၢႆးပီႈႁၵ်ႉယဝ်ႉႁိုဝ်။